ၵေႃႈၶဝ်တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ၵေႃႈဢၼ်ၶႃႈတေမႃးၼႄပၼ်မိူဝ်ႈၼႆႉတႄႉ လၢႆးမႅတ်ႉသဵၼ်ႇၵျႃႇ ႁႂ်ႈပဵၼ်သီလမ်ၼႆႉၶႃႈၼေႃႈ။ လၢႆးၼႃႈမႅတ်ႉသဵၼ်ႇၵျႃႇႁဝ်းၶႃႈ ႁႂ်ႈပဵၼ်ၵၢင်ၶိုၼ်းၼၼ်ႉၶႃႈၼေႃႈ။ ၼင်ႇဝႃႈႁဝ်းၶႃႈဢဵၼ်ၵၢင်ၶိုၼ်းဝႃႈၸိူင်ႉၼႆ ႁဝ်းၶႃႈ တႃၶႃႈၵေႃႈတေဢမ်ႇပေႃးလႅပ်ႈၵႅၼ်ႇၼႆႉၶႃႈၼေႃႈ။ သင်ဝႃႈႁဝ်းၶႃႈလၢႆႈဢဵၼ်ၼႆႉၶႃႈၼေႃႈ။ ပေႃးဝႃႈၶႃႈၶႂ်ႈလၢႆႈ ႁဝ်းၶႃႈၶဝ်ႈမႃးတီႈၼႂ်းမႅတ်ႉသဵၼ်ႇၵျႃႇၶႃႈၼေႃႈ။ တဵၵ်းၶဝ်ႈၼႂ်းမႅတ်ႉသဵၼ်ႇၵျႃႇၼႆႉၶႃႈၼေႃႈ။ ၶဝ်ႈတဵၵ်းၶဝ်ႈတၢင်းၼိူဝ်ၼႆႉၶႃႈၼေႃႈ။ တဵၵ်းတၢင်းၼိူဝ်ၶျႅတ်ႉၼႆႉၶႃႈၼေႃႈ။ တဵၵ်းတီႈႁၢင်ႈၶွင်ႉႁဝ်းၼႆႉၶႃႈ။ လႄႈၵေႃႈမႃးတဵၵ်းတီႈၼႆႉၶႃႈၼေႃႈ။ မၼ်းပဵၼ်ႁၢင်ႈလိူၼ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးႁႂ်ႈၼႆၵေႃႈ တေပဵၼ်သီလမ်ၵႂႃႇယဝ်ႉၼႆႉၶႃႈၼေႃႈ။ ႁဝ်းၶႃႈဢဵၼ်ၵေႃႈ တႃၵေႃႈတေဢမ်ႇပေႃးၵႅၼ်ႇၼႆႉၶႃႈၼေႃႈ။ တႄႇဝႃႈႁဝ်းၶႃႈဢဵၼ်သႂ်ႇၼႃႈၶၢဝ်ၼၼ်ႉၼႆႉ ဢဵၼ်ၵေႃႈ တႃၵေႃႈတေၵႅၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈၼေႃႈ ဝီႇတီႇဢူဝ်ႇႁူဝ်ၼႆႉ တေမီးၽွၼ်းလီ တေႃႇဢူၺ်းၵေႃႉၶဝ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ၶႅၼ်းတေႃႈ ၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းပၼ်ၽွင်ႈၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် တီႈၶဝ်ႈမႃးပၼ်ႁႅင်းၼႆႉၶႃႈၼေႃႈ။ ဢေႃႈၶႃႈ ပၼ်ဝႆႉထူပ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႃႈၼႆႉၶႃႈၼေႃႈ။